သူင်ႇတႂ်ႈပႅၵ်ႉ မႅပ်ႇတႂ်ႈတွင် ၵွင်တႂ်ႈယိူမ်ႈ သွၼ်ႉတႂ်ႈသိူဝ်ႈ ၼၢင်းပႃးလုၵ်ႈပႃးၼၢင်း ဢမ်ႇပႆႇသင်သိုင်ႇလႄႈ ၼွင်ႉဢိူၺ်း တႃႇမီးၵႃႈသိုင်ႇလႄႈ။ ႁႂ်ႈယုင်ႇလိူဝ်လိၼ်ၵိၼ် တႆးၽႃႉၼင်ႇၵၼ်ၼႆ ပီႈဢိူၺ်း ပီႈသမ်ႉဝႃႈ သူင်ႇတၢၼ်ႇႁိုဝ်ၵေႃႈ မႅပ်ႇတႂ်ႈတွင် လွင်ႈတႂ်ႈသၢတ်ႇၵၢတ်ႇလိၼ် ထူမ်ႈၵေႃႈထူမ်ႈၵေႃႈ ၼမ်ႉၶူင်းၸၢင်ႈမွၼ်းၼွင်း ပီႈၼွင်ႉႁၢင်ႈလီၶဝ်ၵေႃႈ။ ၸႂ်ႈဢႃႈ ပေႃးတေဢမ်ႇပေႃး ၵၢတ်ႇဢဝ်သၢႆးၼမ်ႉပၢင်ၼမ်ႉၶူင်းၶဝ်ႈမႃးလေႃးလႄႈ ပီႈ ၶိင်းၶႅမ်ႉၶႅမ်ႉလႄႈ ၶႅမ်ႉၶႅမ်ႉၶႅမ်ႉၼႃႇ ႁဝ်းလႆႈငိၼ်းၼၼ်ႉၼႃႇ ဝူင်ႈပုၼ်ႉၼၼ်ႉတႄႉ မိူဝ်ႈၵၢၼ်မိူင်းၵဝ်ႇၼႃႇၶႃႈဝႃႈ ၼၢႆးဢၼ်ယူႇတၢင်းၼၼ်ႉ ႁၢင်ႈလီႁၢင်ႈလဝ်ႈဢၼ်ၼႆႉ ၸွင်ႇပိူၼ်ႈမိူဝ်းထၢမ်မႃးႁိုဝ် ၵေႃႈမိူဝ်းထၢမ်ၼႆ ၸတိယတႄႉၵေႃႈၼႆ ပီႈတႄႉၸႂ်ဢမ်ႇလီ ၶေႃးၵူဝ်မႂ်းဢႃႈ။ မႃးၶႃႈယဝ်ႉ မႃးၶႃႈယဝ်ႉ မီးႁဝ်းဝႆႉၶႃႈ ၼွင်ႉငိၼ်းၶဝ်ၼႆ ပိူၼ်ႈဢုပ်ႇၵၼ်ၵႂႃႇၸွမ်းတႃႈၸွမ်းတၢင်း ၵေႃႈဢမ်ႇလႆႈၸွၼ်ႇငိၼ်းၵူၺ်း ဢမဵဝ်း လုၵ်ႈမေးၵူၼ်းၽၢၼ် မီးၸိူဝ်ႉၸၢတ်ႈၸိူဝ်ႉၶိူဝ်း မီးပီႈမီးၼွင်ႉ မီးၸဝ်ႈမီးၽူဝ် ဝၢင်းၼႆ ၸွၼ်ႈလႆႈထွမ်ႇလႆႈငိၼ်းပိူၼ်ႈၵႂႃႇၸွမ်းထဵၼ်ႈတႃႈသႂ်တၢင်းၼႆ လႆႈငိၼ်းဝႃႈ မဝ်ႁၢင်ႈလီဢၼ်ပီႈၼွင်ႉမိူင်းၵႆ သထေးဢၼ်ၶဝ်ၸိူဝ်းၼၼ်ႉၼႆ ဢလူဝ်းၼႆ ပိူၼ်ႈလႆႈၵႂႃႇလၢတ်ႈၵႂႃႇၵဝ်းၵၼ်ႁေလႄႈၼႆ လႆႈၵႂႃႇတွင်ႈၵႂႃႇထၢမ်ၼႆ လုၵ်ႈမေးဢၼ်ဝႃႈၼၼ်ႉ ပိူၼ်ႈတေသမ်ႉပေႃးတေမိင်ႇၵလႃႇသွင်ႇဢၼ်ၼၼ်ႉၼႆ ဢလူဝ်းၼႆ ၸႂ်ႁဝ်းတႄႉၼႆ သမ်ႉပေႃးဢမ်ႇလီႁၢင်ႈဢိူဝ်ႈၼႆ သမ်ႉပေႃးၶႂ်ႈပဵၼ်ႁဵတ်းၽေးဢၼ်ႁေၸိုမ်းၼႂ်းဢွင်ႈမိုဝ်းႁင်းၵေႃႉလဵဝ်ၶႃႈဢိူဝ်ႈၼေႃႈ။ ပိူၼ်ႈၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈ ပိူၼ်ႈၶႂ်ႈၵဝ်ၵေႃႈၸိူင်ႉႁိုဝ်ၵေႃႈ ႁႂ်ႈပိူၼ်ႈၵဝ်ၽႃႉၽႃႇဝူင်ႈၵၢင် ႁဝ်းၵေႃႈၼင်ႈသုတ်းလႅၼ်ၼႆၵေႃႈ ၸၢင်ႈပဵၼ်ၵၼ်ဝၼ်းၸဝ်ႉၸဝ်ႉၼႃႇၶႃႈဢိူဝ်ႈ။ ဢၼ်လႅၼ်တႄႉၼွင်ႉဝႆႉၶႃႈ ပီႈဢိူၺ်းၼႆ ဢၼ်ဝႆႉလႅၼ်ႁႆႈလႅၼ်ၼႃးဝႆႉၶႃႈယဝ်ႉ ပေႃးဝႃႈၸၢတ်ႈၼႆႉတႄႉ ဢၼ်ဝႆႉၶႃႈ လွင်ႈတၢင်းလႅၼ်။ ပေႃးထၢင်ႇဝႃႈ ၼွင်ႉၶဝ်ဢမ်ႇလႅၼ်ႁဝ်းဝႃႈၼႆတႄႉ မိူၼ်ၼင်ႇသူၼႆႉ သင်ပဵၼ်ငိုၼ်းၶမ်းၵေႃႈ ပိူၼ်ႈမေႃသႂ်ႇထူင်ယဝ်ႉ၊ သင်ပဵၼ်လူင် မီးၸုမ်ႈသိူဝ်လၢႆး၊ သင်ပဵၼ်ၵႂၢႆး ပိူၼ်ႈပိုၵ်ႉၸႃႇၶႆႈလိၼ်သၢႆး ပေႃးငီႈမႃးဢိူင်ႇယဝ်ႉ၊ သင်ပဵၼ်လွင်ႈသႂ်ႇ သင်ပဵၼ်ဢမဵဝ်းလွင်ႈသႂ်ႇၶဝ်ႈယႂ်ႇ ဢိင်မႃးၵူၼ်းၽွမ်ႉၵၼ်သိုဝ်ႉယဝ်ႉယဝ်ႉၼႃႇ။ သူၼႆႉ သင်ပဵၼ်ဢမဵဝ်းမႃးၵူၺ်ႇပွင်တိၼ်ၶဝ် ယင်းမီးႁူးၵေႃႉ သုပ်းၵၵ်းလေႃးၵိူဝ်ၶႃႈမႃး ႁဵတ်းၼႆ။ မႃးၶႃႈယဝ်ႉ ပီႈဢိူၺ်းၼႆ ၼၼ်ႉၵေႃႈ ပီႈထွမ်ႇၵႂၢမ်းပိူၼ်ႈယဝ်ႉၼေႃႈၼႆ ဢလူဝ်းၼေႃႈ ထွမ်ႇၵႂၢမ်းပိူၼ်ႈပဵၼ် ဢလူဝ်းၼႆ ဢမဵဝ်းထွမ်ႇၵႂၢမ်းပိူၼ်ႈ ဢၼ်ဝႃႈတႄႉၼႆ ဢမ်ႇၸၢင်ႈဝႃႈၼၼ်ၼေႃႈ ႁဝ်းတႄႉဢမ်ႇထွမ်ႇၵႂၢမ်းၽႂ်ၼေႃႈၼႆ ဢဝ်ၵၢင်ၸႂ်တေဝႃႈၵေႃႈယဝ်ႉၼႆ ပီႈၼွင်ႉသထေးၶဝ်လၢတ်ႈၼႆတႄႉ ထွမ်ႇၵႂၢမ်းပိူၼ်ႈၼႆၼေႃႈ ပိူၼ်ႈဝႃႈတႄႉၼႆ ဢလူဝ်းၼႆ လွင်ႈတၢင်းပႅတ်ႉတၢင်းလႅၼ်တႄႉၼႆ ႁဝ်းတႄႉဢမ်ႇတွၼ်ႈမီးၼႆ ပီႈၼွင်ႉသထေးၶဝ်ၼႆႉ မေႃၵိူမ်း မေႃလိူမ်ႈ မေႃယွမ်ႉၸႂ်ပိူၼ်ႈၼႃႇၼႆ မေႃယွမ်ႉၸေႇတၼႃႇၼႃႇၼႆ ၵေႃႈဢမ်ႇပေႃးလႆႈၸႂ်လီ ဝၼ်းၸူဝ်ႈၵႅပ်ႉၸူဝ်ႈၵမ်းၸူဝ်ႈယၢမ်း မိူဝ်ႈလႆႈလၢတ်ႈတွၼ်ႈၵူၺ်းၼႆ ပေႃးပူၼ်ႉသေဢဝ်ၵႂႃႇၽႃႇသေဢဝ်မိူဝ်းတႄႉၼႆ ၵေႃႈဢမ်ႇပေႃးလႆႈတၢင်း ၸွၼ်ႁၼ်ဢဝ်ႁွႆးလင်မၼ်းၵူၺ်းၼႆ ၸဝ်ႈၵေႃႈဢမ်ႇပေႃးလႆႈတၢင်းႁၼ်ဢဝ်ၵေႃႉငဝ်းၼင်ႇၼႆၼမ်ၵူၺ်းၼေႃႈ။ ပေႃးၼၼ် ၼွင်ႉၶဝ်လႆႈဢၢၼ်းႁႂ်ႈပဵၼ်တီႈလၢတ်ႈတီႈၸႃ တီႈမူၼ်ႈတီႈၶူဝ် ဢၢၼ်းႁႂ်ႈပဵၼ်ပေႃႈသၢင်ႇမႄႈသၢင်ႇၼႃႇ ပၼ်ၼၼ်။ တွၼ်ႈတႃႇဝႃႈ ၽၢႆႇတၢင်းႁဝ်းတႄႉ ဢမ်ႇဝႃႈၶႃႈၼႃႇၼေႃႈ ပီႈသၢဝ်ၶဝ်ၶႃႈၼႆ ၸိူင်ႉၼၼ်တႄႉၼေႃႈ ၼမ်ႉၵတ်းလႄႈ ၸွင်ႇၼမ်ႉၶုၼ်လႄႈ ၸွင်ႇသႂ်ႁူႉၼႂ်းၸႂ် ၸွင်ႇလၢတ်ႈၶႃႈၼႃႇၼေႃႈ ၸိူင်ႉၼၼ်တႄႉ။ ဢၼ်ၼၼ်ႉ တႃႇႁဝ်းတႄႉ သူးတွင်းလွင်ႈ မွၵ်ႇၶႆႈပူင်းၺႃးၼွင်ႉၶဝ် ၼႆႉ တေဢွၵ်ႇဝႃႈၼႆ ၸဵၼ်းၸႃးဢဝ်တႄႉၼႃႇ။ ဝႃႈၶႃႈယဝ်ႉ ပီႈသၢဝ်ၶဝ်တႄႉ သူးတွင်းလွင်ႈမွၵ်ႇဢၼ်ၼႆႉ ထွၵ်ႇပႅတ်ႈၸွမ်းၽူႈလႅၼ်ၵျွင်းလႄႈ တွၼ်ႈတႃႇဝႃႈ ၽၢႆႇတၢင်းႁဝ်းၼႆႉၼႆ ဢလူဝ်းၼႆ သူးတွင်းလွင်ႈမွၵ်ႇဢၼ်မၢင် ဢလူဝ်းၼႆ သူးတွင်းလွင်ႈမွၵ်ႇၶဝ်တႅၵ်ႇ ပေႃးသဵင်ႈသၢမ်ၶၢႆး ၸၵ်းၸႃႇတွင်ႈတူဝ်လႆႈ ပေႃးသဵင်ႈ 10 သႅၼ် မွၵ်ႇၶူဝ်းဝၢင်းလႅၼ် ပေႃးသဵင်ႈသၢမ်ယုမ်ႇ ၵႅမ်ႈၵုမ်းလႆႈတၢင်းၵၼ်ယူႇၼေႃႈ။ လႆႈ ပေႃးမိူၼ်ၼင်ႇတၢင်းလၢတ်ႈ ပေႃးမႃးမိူၼ်ၼင်ႇတၢင်းဝႃႈ ၽီဝူင်ႈၵူၼ်းၸူးမႃးၶၢမ်ႈႁၵ်ႉပိူၼ်ႈ ႁႄႉၼႆႉၵေႃႈ ဢၼ်ၼႆႉ ဢၼ်မိူၼ်ၶႃႈၼႆ မိူဝ်ႈလဵဝ်တႄႉဝႃႈ ဢၼ်မိူၼ်ၼႆ ပေႃးမိူဝ်းၵႂႃႇသေ တၢင်းႁိူၼ်းတၢင်းယေးၼႆတႄႉၼႆ ႁဵတ်းသင်ႁၼ်သဵၼ်ႈတၢင်းမႃးထႅင်ႈယူႇၼေႃႈၼႆ ယူႇသမ်ႉမႃးၵူဝ်လႆႈၺႃးယဵပ်ႇၼမ်ယဵပ်ႇ တၢင်းႁူၵ်းတၢင်းႁၢမ်းၼႆၶႃႈၼႆ။ တွၼ်ႈတႃႇႁဝ်းတႄႉၼႃႇ သမ်ႉမႃးၽၢၵ်ႇၵႃႇယၢၼ်ၵႂႃႇၼႆၵေႃႈ မူႇၶူႈၵေႃႈ တေပဵၼ်ၼႆ မိူဝ်ႈႁိုဝ်းၼႆၵေႃႈ ပီႈတေလႆႈၼွၼ်းၽၼ်ၵူမ်ႈတၼ်းသဵင်ႈ ဢပျၢင်ႇလွင်ႈတၢင်းႁႃႉ ႁဝ်းပီႈၼွင်ႉ ႁိုဝ်ႁိုဝ်ၼႆၵေႃႈ ၼမ်ႉပတ်ႉၵေႃႈ ဢမ်ႇပၼ်ႁႂ်ႈလႆ ၾႆးမႆႈၵေႃႈ ဢမ်ႇပၼ်ႁႂ်ႈမၼ်းလုၵ်ႉမၼ်းသုမ်း ဢၼ်တၢင်းပႅင်းႁဝ်းၼႆႉၼႃႇ။ ဝႃႈၶႃႈယဝ်ႉ မီးသူၼ်ႇမီးၵၢၼ်ဝႆႉၶႃႈယဝ်ႉၼေႃႈ။ တႄႉၶႃႈ ၼၼ်ႉ ပေႃးၼၼ် မႃးလမ်းမူတ်းသႂ်တႄႉၶႃႈၼႆႉၼႃႇ။ ၵႂၢႆးထဝ်ႈၼႆႉ ဢိုပ်းၵဵင်ႇယူႇ မၼ်းယူႇဝႃႈ။ ပေႃးၼၼ် ၶမ်းၵူၼ်းၼင်ႈၼႆႉ ပေႃးဝႃႈ ၼွင်ႉၶဝ်ၵေႃႈ လွတ်ႈတႄႉမႃးမႃးၼၼ်ႉတႄႉ ၸွမ်းၼင်ႇဢၼ်ႁဝ်းပီႈလႄႈၼွင်ႉ လၢတ်ႈတေႃႇၽူဝ်ၸိူဝ်းၼၼ်ႉ မိူဝ်ႈၼႆႉဝၼ်းၼႆႉၼႆႉ ႁဝ်းၵေႃႈ မၢတ်ႈမၼ်းဝႆႉပဵၼ်တီႈ မိူၼ်ၼင်ႇၵွင်းမူးသူ ၵွင်းမူးႁဝ်းလႄႈ ႁဝ်းလႆႈၸေႃႉဝႆႉ တီႈဝႆႉတင်ႈဝႆႉဢၼ်မႂ်ႇမႂ်ႇၼႆႉ ဝႃႈပွၵ်ႈၼႆႉၶႃႈၼႆႉ ႁဝ်းလႆႈၶိုၼ်းၶဝ်ႈလၢမ်းပဵၼ် မိူဝ်းတၢင်းၼၼ်ႉတၢင်းၼႆႉၵွၼ်ႇၼႃႇ။ လွတ်ႈတႄႉ ပီႈသင်ၼႆႉ တွၼ်ႈတႃႇဝႃႈ ၽႂ်ၼွင်ႉတႄႉ လွတ်ႈဝၢၼ်ႈလွတ်ႈ လွတ်ႈၶေႃး သမ်ႉဝၼ်းပွတ်းမႆႉလႆႈ ၼမ်ႉတိင်းၼွင်ႉ ဢဝ်လႆႈၵႂႃႇတူၵ်းတီႈၵၢင်ၶွင်ႇ တီႈၵေႃႉၵဵပ်းဢဝ်ၶႃႈၼႃႇ။ တီႈၼႆႈၶႃႈ ဢဝ်ၵႂၢမ်းၼွင်ႉ လႄႈ ပဵၼ်သင်တႄႉ ၶိင်းလႆႈမႃး ၶႂ်ႈလၢတ်ႈၶႅၼ်ႇဝႆႉမႃး လၢတ်ႈၶႅၼ်ႇၵႃႈ ၶိင်းလႆႈမႃး ၶႂ်ႈဢဝ်ယူႇပႅတ်ႈလႆႈဢဝ်။ ပီႈၼွင်ႉမိူင်းၵႆ ပိူၼ်ႈဝႃႈ ထွမ်ႇၵႂၢမ်းၵၢင်လႂ် ၸၢင်ႈၶႄႉမဝ်း၊ ထွမ်ႇၵႂၢမ်းႁဝ်း ၸၢင်ႈၶႄႉပဵၼ် ဝႃႈၼေႃႈ။ ၸိူင်ႉၼၼ်တႄႉၼႆ ၵၢင်ၸႂ်ပီႈၼွင်ႉမိူင်းၵႆၶဝ်တႄႉ တေႃႈလဵဝ်တႄႉ သူပ်းဝႃႈၸႂ်တႄႉ ဢမ်ႇပႆႇႁူႉႁၼ်ၼႆၼေႃႈ။ တွၼ်ႈတႃႇပႃႈၽႂ်တၢင်းႁဝ်းတႄႉၼႆ ႁဝ်းတႄႉၼႆ ဢၼ်လၢတ်ႈဢဝ်တိင်းမၢၼ်ႇ ၵၢၼ်ဢဝ်တိင်း တိုင်ၸႂ်ႁႂ်ႈပဵၼ် ၸွင်ႇလၢတ်ႈလႆႈၼေႃႈ ႁဝ်းတႄႉ။ ၸူမ်းယဝ်ႉ ၸူမ်းဢႃႈ ၶမ်းၵူၼ်းႁၢင်ႈလီၼၼ်ႉတႄႉ။ ပေႃးဝႃႈၼွင်ႉၶဝ်ဢဝ်မိူၼ်ၼင်ႇတၢင်းလၢတ်ႈမၢၼ်ႈ မိူၼ်ၼင်ႇတၢင်းဝႃႈဝႆႉၼၼ်ႉတႄႉ တွၼ်ႈတႃႇႁဝ်းၵေႃႉပီႈတႄႉ ပဵၼ်ၸိူင်ႉႁိုဝ်ၼႆၵေႃႈ ဢမ်ႇသုတ်းပဵၼ်တိုၵ်းၵေႃႈ ဢဝ်လၢင်းၵမ်ႉမၼ်း ဢၢၼ်ႇပဵၼ်ၵၢမ်ႇၸိူင်ႉႁိုဝ်ၼႆၵေႃႈ ဢဝ်လၢင်းၵမ်ႉမၼ်းၶိုၼ်း။ သင်ဝႃႈၽႃႉၽၢပ်ႇယဝ်ႉ လုမ်ႉသုမ်းၵၼ်ၼိူဝ်မိူင်း တၢႆၵေႃႈ တၢင်းႁၵ်ႉသူၵေႃႈ လိုမ်းၸႂ်ၵႂႃႇၶွင်ၼႃႇၸဝ်ႈ။ ဢၼ်ၼႆႉၵေႃႈ ပီႈၼွင်ႉမိူင်းၵႆဢေႃႈၼေႃႈ ပေႃးဢၼ်ၼႆႉ တွၼ်ႈၶဝ်ၼႆႉတႄႉၼႆ ပေႃးလႆႈၽႂ်ႁဝ်းတႄႉၼႆ လၢတ်ႈတႄႉၼႆ လၢတ်ႈၼႆၵေႃႈ ၵေႃႈဢမ်ႇလႆႈဢဝ်တၢင်းမဝ်းၵဝ်းၼႆၵေႃႈ ၵေႃႈဢမ်ႇလႆႈဢဝ်တၢင်းဢူၼ်ႈဢဝ်ၼႆ ၵွပ်ႈပိူဝ်ႈဢၼ်ႁဝ်းတႄႉၼႆ ၶမ်ႈဝၼ်းၼႆႉ ၶမ်ႈဝၼ်းၼႆႉ တွၼ်ႈၶိုၼ်းၼႆႉၼႆ ၵွပ်ႈပိူဝ်ႈလႆႈသၢင်ႈတၢင်းတေႃႇ လႆႈမႃးထူပ်းၺႃးႁၼ် ပီႈၼွင်ႉမိူင်းၵႆၶဝ်ၼႆၵေႃႈ ၸူမ်းတႄႉ ပဵၼ်ဢၼ်ၸူမ်းသိူဝ်းၼႆ လႆႈလၢတ်ႈတေႃႇၵၼ်ၵႂႃႇၼႆၵေႃႈ ၸွႆႈဢဝ်သူင်ႇ ၸွႆႈဢဝ်သိုၼ်းၼႃႇၼႆ ပေႃးမိူဝ်းတၢင်းႁိူၼ်းတၢင်းယေးၵၼ်ၼႆ ၼၼ်ႉၵေႃႈ မီးလုၵ်ႈမီးမေးၼႆၵေႃႈ ယႃႇမိူဝ်းတေႃႇတႆႇၶႆႈထိုင်ၼႃႇၼႆ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ယႃႇမိူဝ်းၶွင်ႉတေႃႇၵုတ်ႇ ယႃႇမိူဝ်းသူႇတေႃႇၶမ်ၼႃႇ ပီႈလူဝ်းၵွတ်ႇၶေႃးထၢမ် ယႃႇလၢတ်ႈၼႃႇ။ လၢတ်ႈသေၶႃႈ မၼ်းမီးၽႂ်လႄႈၼေႃႈ မီးၽႂ်လႄႈၶႃႈ ၵူၼ်းၼၼ်ႉ မီးတႄႉၶႃႈ။ မီးတႄႉ။ ယႃႇလႅၼ်ၶႃႈၼႃႇ။ လႅၼ် ပေႃးၼၼ်ၼေႃႈ တေဢၼ်ၸိုဝ်ႈၸႂ်လႄႈ ပေႃးမႃးတွင်းမႃးထၢမ်။ ဢၼ်ၼၼ်ႉတႄႉၼႆ မဵဝ်းၼႆႉတႄႉၼႆ ၵိၼ်ၶဝ်ႈၵေႃႈ ၵိၼ်တႃႇလဵဝ် ၵိၼ်ၶဝ်ႈၵေႃႈ ၵိၼ်ၵမ်းလဵဝ် တေဢိမ်ႇတႄႉ ၼွင်ႉတႄႉ ဢမ်ႇဝႆႉၸိူင်ႉၼၼ်ဝႃႈၶႃႈၼႃႇ။ ပွၵ်ႈၼႃႈၶႃႈ လိုၼ်းၸင်းမီးၶႃႈၼႆ ထုၵ်ႇလီပဵၼ်ၼႆၵေႃႈ မဵဝ်းၼႆႉတႄႉ ပိူၼ်ႈၼွၼ်းၼႄၸဵၼ်းၸႃး ပိူၼ်ႈၼင်ႈၼႄၸဵၼ်းၸႃးၶႃႈၼႆ ပိၵ်ႉသမ်ႉဝႃႈ ၵိၼ်ၶဝ်ႈၵမ်းလဵဝ် ၸွင်ႇဢိမ်ႇၶႃႈ ပီႈၼွင်ႉမိူင်းၵႆဢိူၺ်း။ လွၵ်းလႅၵ်ႈ ဢၼ်ၼႆႉၼႃႇ လွၵ်းလႅၵ်ႈ။ ပႆႇလႆႈၸဵၼ်းၸႃး ၵူဝ်မီးမေးၵမ်ႇၶဵၼ်ၼွႆႉမၼ်းၵေႃႈ ၵေႃႈတေဢဝ်ၵမ်းလဵဝ်ၵေႃႈလႆႈ ၶိင်းၼႆႉလႄႈ ဢဝ်ၵမ်းလဵဝ်ၵေႃႈလႆႈ ဢဝ်ၶိင်းၼႆႉတႄႉ ၵမ်ႇပႆႇဢဝ်ဢေႈမၼ်း ၸိူင်ႉၼႆၵေႃႈလႆႈ ၵႂႃႇၼႂ်းႁဝ်းပဵၼ်ၼၼ်ႉလႄႈ ထဝ်ႈၵႄႇၼၢင်းမေႃႈ ထဝ်ႈၵႄႇဢဝ်ၺႃးမဝ်ႇၵႄႇ ၼၼ်ႉမႃးၵေႃႈ သီႇလဵမ်ႇၶျွမ်ႉလႄႈ ၶီႇလေႃႉပၢႆလိၼ်ၵႃႈၵူၼ်းယိင်း။ ၶမ်းၵူၼ်းၼၢင်းလီ ၶမ်းၵူၼ်းၼၢင်းလီဢႃႈ။ ဢိူဝ်ႈၶႃႈ။ ဢိူဝ်ႈ ၼႆႉတႄႉၼႃႇ ၼွင်ႉၵေႃႈထွမ်ႇၼႃႇ ပဵၼ်လၵ်းၵၼ်ၼွင်ႉၼႃႇ။ ၶႃႈ ထွမ်ႇတဵမ်ၵႆႈၶႃႈ တဵမ်မိူဝ်ႈပႆႇလၢတ်ႈၼႆႉၶႃႈ။ ႁဝ်းတႄႉ ၵူပ်းၵိၼ်လိူၼ် ႁဝ်းၵေႃႈတူၺ်းမိူၼ်မိူၼ်ၶၢႆးၼႃႇ၊ ၽႃၵိၼ်ၵူၼ်း ႁဝ်းၵေႃႈတူၺ်းမိူၼ်မိူၼ်ဢိၼ်၊ ၵူၼ်းလူင်လၢတ်ႈၵႂၢမ်း ၼင်ႇၵၼ်ၶႅင်ႁဝ်း ႁဝ်းၵေႃႈတူၺ်းမိူၼ်ၶဝ်သမ်ႉၶိုၼ်းၶိုၼ်ႈယဝ်ႉတႄႉၼႃႇ။ ႁဝ်းတေလႅၼ်ၼွင်ႉ ၼွင်ႉတေလႅၼ်ႁဝ်းၼႆ ယၢမ်းၼၼ်ႉ ပႆႇတူၺ်းၵႃႈ ႁဝ်းတႄႉပဵၼ်ၼႆၵေႃႈ ပေႉၸႂ်ၼႃႇယဝ်ႉလႄႈ။ ႁဝ်းတႄႉပေႉၸႂ် ၵႃႈပေႉပႃးတူဝ်ၵၼ်ၼႆၼႆ ဢမ်ႇႁူႉလႄႈၼႆ တေႃႈလဵဝ်တႄႉဝႃႈၼၼ် ဝႃႈတႄႉၵေႃႈၼႆ ဢမ်ႇၸႂ်ႈပွၵ်ႈၵၼ်လႄႈ တွၼ်ႈၶဝ်ႈၼႆႉၵေႃႈၼႆ ပွၵ်ႈၼႃႈၶႃႈ လိုမ်းယင်း ပွၵ်ႈၼႃႈၼမ်ဢေႇပႃႈလင်ၼႆ ပီႈသင်ၼႆ မိူဝ်းၵေႃႈမိူဝ်းလွႆးလွႆးၶႃႈၼႃႈၼႆ ဢၼ်ၶႃႈသင်ၼၼ်ႉ ယႃႇလိုမ်းၶႃႈၼႃႈၼႆ။ ပေႃးပီႈလူဝ်းၶဝ်ထၢမ်တၢင်းငိုၼ်းတၢင်းယေးၼႆ ယႃႇပေလၢတ်ႈဢဝ်ၶႃႈၵႃႈၼႆ ၸွႆႈသူင်ႇၸွႆႈသိမ်း ပေႃးၵႂႃႇလႄႇၼႆ ႁဝ်းၵႂႃႇလႄႇႁႆႈၵႂႃႇလႄႇသူၼ်ၼေႃႈၼႆ ယႃႇပေဝႃႈမႃးလႄႇႁိူၼ်းႁဝ်းၶႃႈၼႃႈၼႆ။ မဵဝ်းၼၢင်းယိင်းမီးၽူဝ်ပဵၼ်တီႈၵူၼ်းၶူဝ်ယွၵ်ႇလဵၼ်ႈၼေႃႈ ပီႈၼွင်ႉမိူင်းၵႆၼႃႈၼႆ ၸိူင်ႉၼၼ်တႄႉ တၢင်းလၢတ်ႈတၢင်းဢၼ်ၼႃႇဢၼ်ၼမ်ၶႅမ်ႉၶႃႈၼႃႈၼႆ ပေႃးလၢတ်ႈၸိူင်ႉၼႆၵေႃႈ လီတွင်းၶႃႈၵႃႈ ယႃႇလိုမ်းၶႃႈၼႃႈ။ လိုမ်း လိုမ်းၸႂ်ပၢင်ႇ လိုမ်းႁဵင် မိုဝ်းသႅၼ်ၼႆႉ ၼေႃႈ ၶႃႈႁဝ်းမိူဝ်းၸွမ်းတၢဝ်ႉၸွမ်းတၢင်းၼႆၵေႃႈ မိူဝ်းၶီႈလူးတေႃႇၵုတ်ႇ မိူဝ်းသူႇတေႃႇၶၢမ်ႈ ထၢင်ႇဝႃႈ မိုၼ်ႇၵူၼ်းသႅၼ်ၵူၼ်း သိုဝ်ႉမႃးထၢမ်ဝႃႈ ပီႈတိုၼ်းလၢတ်ႈယဝ်ႉၼွင်ႉ။ ၸွမ်းမႃး ဝၼ်းၼႆႉ မိူဝ်းလွႆးလွႆးၶႃႈၼႃႈ ပီႈဢိူၺ်းၼႃႈ။ မိူဝ်းၼႃႈ ၶႂႃမိူဝ်းၼႃႈ။ ၵႃႈယွၵ်ႇယွၵ်ႇ ၵႃႈယွင်ႇယွင်ႇ ငိုၼ်း 100 တဵမ်တွင်ႉလွႆးလွႆး ၵႆႉပၢႆႈၵႆႉၽၢၼ် ၶူဝ်းႁိူၼ်းသႂ်ၵူၺ်ႈသၢၼ် ဢမ်ႇတဵမ်လႆႈ ၵႂၢမ်းၸႃႉၵႂႃႇ 10 ဝၼ်း ၵႂၢမ်းလီပႆတၼ်းၽၢၵ်ႇ ၶူၼ်ႉတိုၵ်းၼႃးယိုဝ်းၼဝ်ႈ ၶူၼ်ႉၵႂၢမ်းၵဝ်ႇၽိတ်းၵၼ် ၶွင်လီဢမ်ႇပေႃး ၶွင်ပေႃးဢမ်ႇလီ ၶႃႁၵ်းမီးၵူႈဝၢၼ်ႈ ၶႃႁၢၼ်မီးၵူႈမိူင်း ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈမၼ်းမီး ငဝ်ႈဢမ်ႇၵၢႆႇပၢႆဢိင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းလႆႈထူပ်း လႆႈထိုၵ်းလႆႈၺႃး လႆႈၵဵဝ်ႇၸႃႇၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ ယွၼ်းသူင်ႇၵုင်ႇသူင်ႇၵၢပ်ႈဢၢပ်ႈထိုင် ႁိူၼ်းထိုင်ႁိူၼ်းထိုင်ယေး ထိုင်ၼႂ်းလူတ်ႉလႃးၵႃးၶီႇ တေႃႇပီႈၼွင်ႉႁဝ်းၶႃႈ တင်းမိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ် ၵူႈတီႈၵူႈတၢင်း ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈငဝ်းၶၢဝ်ႇၼႃႈလီ ၵွင်မွင်ယၢမ်းမဵတ်ႉမႃးၵေႃႈ မိူဝ်ႈၼႆႉ ႁူပ်ႉထူပ်းထိုင်ယႃႇ ၼမ်ႉၵႂၢမ်းၵၢၼ်ၵဝ်းၵၼ် ၵႃႈပၢၼ်ပဵၼ်မၢဝ်ႇပဵၼ်သၢဝ်လႄႈ လွမ်မူၼ်ႈတူၼ်ႈၸႂ် ၼမ်ႉၵႂၢမ်းပုၵ်ႉတီႈၼိုင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၽူႈတႅမ်ႈၽူႈႁွင်ႉ ၶိူဝ်းတႆး ၼၢင်းသႅင်လိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၶႄႇမၢဝ်ႇ ႁဵတ်းသၢၵ်ႈသေႇ ပီႈၼွင်ႉႁဝ်းၶႃႈ ထွမ်ႇယိၼ်းမိူဝ်ႈလႂ် မူၼ်ႈပျေႃႇယူႇတႃႇသေႇ ပဵၼ်တၢင်းတုၵ်းယွၼ်းၶွင်မႄႈထဝ်ႈတၢင်းမိူင်းၽၢင်ၶႃႈ။ မႄႈပႃႈတီႈယူႇတၢင်းသၼ်ပၢတ်ႇတွင်လူး တုၵ်းယွၼ်းမႃးလၢႆဝၼ်းယဝ်ႉ ပိုတ်ႇၽုၺ်ႇပၼ်ယဝ်ႉ လွမ်မူၼ်ႈတူၼ်ႈၸႂ်ပၼ် လႆႈထွမ်ႇၼမ်ယိၼ်း လႆႈယိၼ်းၼမ်ႉၵႂၢမ်းၼင်ႇၼႆၵေႃႈ ပဵၼ်ဢႃႇႁႃႇရတၢင်းႁူ ဢႃႇႁႃႇရတၢင်းတႃ ပၢၼ်ပဵၼ်ၵူၼ်းၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈယုမ်ႉယုမ်ႉယၢႆႉယၢႆႉ ဢမ်ႇလႆႈလီၵူဝ် ဢမ်ႇလႆႈလီပၢႆႈ ဢမ်ႇလႆႈတႅၵ်ႇယၢႆႈ ပဵၼ်ႁၢင်ႈပဵၼ်မၢႆတေႃႇၵၼ် ပၢၼ်ပဵၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ႁုၼ်ၸုမ်ႈႁတ်းတွၼ်ႈ ၽိတ်ႈပၢင်းၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ် ၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၵ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် တၢင်းႁူင်းပွႆႇသဵင် ၵူႈတီႈၵူႈတၢင်း မိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ် ၵူႈတီႈၵူႈတၢင်းၶႃႈၼေႃႈ။ တၢင်းဢွမ်လူမ်း တၢင်းရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸိုဝ်ႈဝႃႈ ၸေးလေးပၢၼ်ၵဝ်ႇ .com ၵေႃႈယဝ်ႉ။ ပၢၼ်ပေႃႈၸိူဝ်းၸႃႉ ထွမ်ႇယိၼ်းၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းၵျႃႇသပတေးၶႃႈဢေႃႈ ဝၼ်းၽတ်းတီႈ 25 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 5 လွင်ႈ 2 ၶမ်ႈ ယဝ်ႉၵေႃႈ လိူၼ် 5 တေၵႂႃႇလပ်းၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်တီႈ 7 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ် 5 ပဵၼ်လိူၼ်ၵိၵ်ႈၵေႃႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၵျႃႇသပတေး ဝၼ်းၽတ်းဢၼ်ဝႃႈၼၼ်ႉ ပေႃးမႃးသိုဝ်ႈတၢင်းလိူၼ် 5 လိူၼ် 5 မႂ်ႇ 5 လွင်ႈၵေႃႈယဝ်ႉ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်းလႄႈ ၸၼေႇ ၸၼေႇလႄႈ ဝၼ်းၽတ်း ၽတ်းလႄႈသဝ် သဝ်လႄႈၽတ်း ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈ ၼႂ်းသွင်လုၵ်ႈဝၼ်းၼႆႉ ပေႃးပဵၼ်လိူၼ် 5 ဢမ်ႇလီတေၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် လႆႈလႂ်ပၢတ်ႈလႂ်ၵေႃႈယဝ်ႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူႈၵႆႇတႆႈငဝ်း လိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လမ် ၵၢတ်ႇၵျႃႇလိူၼ်သၢမ်ပၢတ်ႈႁႃႈပၢတ်ႈ ၸိူဝ်းၸႃႉလႆႈၵႂႃႇပူႇၸေႃႇမႃးဝႆႉမိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီဢဝ်ပေႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တေၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းဢွၼ်တၢင်းသုတ်းၼေႃႈ။ မိူဝ်ႈၼႆႉငိူင်ႉဝႄႈၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တႃႇႁဝ်းတေဢဝ်ၽႆးၸပ်းတဵၼ်းတႆႈလႆႈ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 26 တၼင်းၼူၺ်ႇ ဝၼ်းတိတ်ႉတီႈ 28 တၼင်းလႃႇ ဝၼ်းၸၼ်တီႈ 29 ဢၢင်ႇၵႃႇ ဝၼ်းၵၢၼ်းတီႈ 30 ပူၵ်းတႁူး ဝၼ်းပုတ်ႉတီႈ 1 ၸႃႉၸိူဝ်းၼႆႉ ၸမ်ၸမ်ၼႆႉ ၼႂ်းၽွင်းယၢမ်းလိူၼ် 5 လွင်ႈ ၽႆးၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၶႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်း ပဵၼ်ဝၼ်းပႅတ်ႈ မိူဝ်ႈၼႆႉ ဢမ်ႇလီတေၸႃႉႁဵတ်းႁႅၵ်ႈ တၢင်းတီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၼင်ႇႁိုဝ်ႁဝ်းၶႃႈ တေလႆႈၶိုၼ်ႈယႂ်ႇမၼ်ႈၵိုမ်းၵႂႃႇတၢင်းၼႃႈ။ ၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈလႄႇၵၼ် ႁဵတ်းႁႅၵ်ႈႁူပ်ႉထူပ်းၺႃး ၼႂ်းဝၼ်းပႅတ်ႇၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၼႃႈၵၢၼ်တၢင်းပဵၼ်ယူႇႁဝ်း တေသိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ လွင်ႈၼႃႈၵၢၼ်တၢင်းႁႃၵိၼ်ႁႃယမ်ႉ တၢင်းၵႃႉတၢင်းၶၢႆႁဝ်းၼႄႇ ဢၼ်ၼႆႉ လူဝ်ႇႁဵတ်းၵႂႃႇ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ဢမ်ႇလီတႄႇၸႃႉတႄႇၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉ ၽႂ်လႃႇလီႁဵတ်းၵႂႃႇ တေလႆႈလူႉႁၢႆတၢႆပႅတ်ႈၵၼ်ၶႃႈ။ ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ် ၼၼ်ႉၼႃႇ မၼ်းပဵၼ်ၼင်ႇၼႆၶႃႈ။ သိုဝ်ႉသတ်းလဵင်ႉမႃးၵေႃႈ လႆႈလူႉလႆႈသုမ်း၊ ၵမ်းၽႃႉၽႃႇတၢႆဝႃႈ ၵမ်းႁူပ်ႉထူပ်းၽေးဝႃႈ သိုဝ်ႉဝူဝ်းၵႂၢႆး တူၵ်းၽင်ႇႁိုၵ်းၽင်ႇႁူၺ်ႈ တၢႆပႅတ်ႈႁဝ်းဝႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီႁဵတ်းလႃးလႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး။ မွင်ၵေႃႉလႃႇလီၶၢႆႉၵႂႃႇ ၸွင်ႇႁၼ်ၶႃႈ ႁူပ်ႉထူပ်းၽေးၵႄႈၵၢင်တၢင်း ၽေးၵိုင်ႉၵၢင်ႉ ၵိူတ်ႇၶိုၼ်ႈသႂ်ႇ ၵႂႃႇယူႇတီႈမႂ်ႇ ၵမ်းပေႃႈမႄႈဢမ်ႇယူႇလီဝႃႈ လုၵ်ႈလၢင်းဢမ်ႇယူႇလီဝႃႈ ၵမ်းတၢင်းၶီလၢင်း လိူတ်ႈတၢင်းမႆႈၵေႃႈၸွမ်းမႃးဝႃႈ ၼႃႈၵၢၼ်ၵေႃႈယုပ်ႈယွမ်းဝႃႈ ၼႃႈႁိူၼ်းၵေႃႈသုၵ်ႉယုင်ႈယုင်ႈယၢႆႈ ယုင်ႈယၢပ်ႇၵၼ်။ လွင်ႈၶၢႆႉမိူဝ်ႈၼႆႉ ငိူင်ႉဝႄႈၶႃႈ မၼ်းပဵၼ်မရၼယုၵ်ႉၼေႃႈ။ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမွႆးလွင်ႈ ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉ ဢမ်ႇလီၵဵဝ်ႇၸႃးႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇဢမ်ႇမႅတ်ႈဢမ်ႇမၢၼ် ဢမ်ႇလီတႄႇၸႃႉလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ပဵၼ်ၶိင်ႇၼႃႇလီႇၵွင်းမွင်းယၢမ်းမႅတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 16 ၽိတ်ႉၸၶၢတ်ႈယၢမ်း ၵွမ်ႈပေႉလုၵ်ႈဝၼ်း။ ပႅၵ်ႉသမ်ႉဝႃႈပဵၼ်ဝၼ်းၸူမ် ပႅၵ်ႉသမ်ႉဝႃႈပဵၼ်ဝၼ်းဢႃႇၼႃႇယႂ်ႇ ဢမ်ႇပေႉလုၵ်ႈဝၼ်းၼႆလႄႈ မင်ႇၵလႃႇလီ မင်ႇၵလႃႇမႅတ်ႈ ၵူႈသမ်ႇၵူႈလွင်ႈ ဝၼ်းမိူဝ်ႈၼႆႉ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းမႆႇၼႆႉ တေလႆႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇယႂ်ႇလူင် ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ တၢင်းၼႂ်းပုၼ်ႉၸႂ်ႈၶႃႈ။ တၢင်းၼႂ်းပုၼ်ႉ တႃႇႁဝ်းတေၶဝ်ႈၵႂႃႇပေႃႉထၢတ်ႈပုင်ႇ ပဵၼ်တီႈမၢႆတွင်းၵိုၵ်းပိုၼ်းႁဝ်းဝႆႉဝႃႈ ဢူဝ်ႈ ၸၢတ်ႈဢွၼ်လႄႈပၢၼ်ၵူၼ်း လႆႈမႃးလႄႇဝဵင်းၵဵင်းမႆႇၼေႃႈ လႆႈမႃးပေႃႉထၢတ်ႈပုင်ႇၵိုၵ်းဝႆႉ တီႈပိူၼ်ႈတႄႇငဝ်ႈၵေႃႇတင်ႈပူၵ်းတင်ႈဝဵင်းၵဵင်းမႆႇၼေႃႈ။ ၼၼ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈ ယူႇတၢင်းၼႂ်းပုၼ်ႉၼႃႇ။ ၼၼ်ႉပဵၼ်တီႈႁဝ်းတေတႄႇၵႂႃႇပေႃႉထၢတ်ႈပုင်ႇ ဢဝ်ဝႆႉပဵၼ်တီႈမၢႆတွင်း တီႈၵိုၵ်းဝႆႉၶွင်ႁဝ်း ပွၵ်ႈမိူဝ်းယူႇတၢင်းႁိူၼ်းတၢင်းယေး တၢင်းၸႃႇတိမိူင်းၵိူတ်ႇႁဝ်း ပဵၼ်တီႈမၢႆတွင်း။ ၵဝ်ၵႂႃႇလႄႇၵဵင်းမႆႇမႃး ဢလူဝ်း လုၵ်ႈလၢင်းလုၵ်ႈလၢၼ် ပႃးၵႂႃႇလႄႇ ၵႂႃႇၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမႅၼ်ႈ လွႆသူးတဵပ်ႈထႅင်ႈ ၵႂႃႇလႄႇလမ်းပုၼ်းထႅင်ႈ လႆႈၵႂႃႇဝႆႈၵူမ်ႈၵွမ်ႈၼွမ်းဝႆႈ ၸဝ်ႈမႄႈၸႃႇမတေႇဝီႇထႅင်ႈ လႆႈၵႂႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇထႅင်ႈ။ ဢူဝ်း ၵူၼ်းထဝ်ႈပိူၼ်ႈၵေႃႈ တေဢုပ်ႇၵၼ်ၼႂ်းၵႄႈၵၢင် ပိူၼ်ႈပဵၼ်မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆး သေလီတေႃႇၵၼ်လူးၼေႃႈ။ ၸိူဝ်းၸႃႉလႆႈဢဝ်ပေႃႈဢဝ်မႄႈ မႄႈပႃႈပေႃႈလုင်း ပေႃႈထဝ်ႈမႄႈထဝ်ႈၼေႃႈ ပီႈပႃႈၼႃႉဢႃ မႃးလႄႇလဵပ်ႈဝဵင်းၵဵင်းမႆႇၵၼ် ပီႈၼွင်ႉႁဝ်းၶႃႈ။ ယႃႇလိုမ်းၶႃႈ ၵႂႃႇပေႃႉထၢတ်ႈပုင်ႇ တဵၼ်းတီႈမၢႆၵိုၵ်းဝႆႉ တီႈဝဵင်းၵုမ်ၵၢမ် ပေႃႉပုၵ်ႉၸေႃႇတဵၼ်းတႄႉ မီးတီႈလဵဝ် မီးလုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်း တီႈပိူၼ်ႈမီးလေႃႉမႃႉ တီႈပိူၼ်ႈမီးၵႃး မိူၼ်ၼင်ႇယထႃးတႅဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မီးၵႃႇထႃႇတူဝ်တႅမ်ႈ မီးၵႃႇထႃႇတူဝ်ၸုၵ်းတူဝ်မုၼ်းၶႃႈ။ ယဝ်ႉၵေႃႈ ၽူႈတီႈတေၸုၵ်းတေမုၼ်းၼႆႉ ဢမ်ႇၸႂ်ႈဝႃႈ ၽႂ်လႂ်ၵေႃႈ တေၸုၵ်းတေမုၼ်းလႆႈ၊ ၶႂ်ႈႁႂ်ႈၵပ်းပီႇၸုၵ်းမုၼ်းၵေႃႈလႆႈ၊ ၸဝ်ႈသၢင်ႇၵေႃႈလႆႈ၊ ၸဝ်ႈၸၢင်းၵေႃႈလႆႈ၊ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈတီႈတေၸုၵ်းတေမုၼ်း တေလႆႈႁၢင်ႈႁႅၼ်းၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တေလႆႈၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈမဵတ်ႉတႃႇတြႃး ၶွင်သြႃႇသမႃး ဢေႃးဝႃႇတ မဵတ်ႉတႃႇ ဢမိင်ႉၶျႃႉဝႆႉပၼ်ႁဝ်း ၸွင်ႇၵႂႃႇၵျုၵ်ႈမုၼ်း ပဝ်ႇၵႃႇထႃႇ သၢင်ႈၸႂ်လႆႈ မိူၼ်ၼင်ႇဝၼ်းပႅတ်ႈၼင်ႇၼႆၼႄႇ။ တေၵျုၵ်ႈမုၼ်းၼႄႇ တေႁဵတ်းၼႄႇ ပိူၼ်ႈၵေႃႈဢမ်ႇလႄႇၵၼ် ပိူၼ်ႈၵေႃႈဢမ်ႇႁဵတ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိူဝ်ႇၽိူဝ်ႇတေပဵၼ်လႅမ်တဵၼ်းဢွၵ်ႇမႃး။ ဝၼ်းလႂ်လီ ဝၼ်းလႂ်ထုၼ်း ၸွင်ႇၵွႆႈလူင်းၵႃႇထႃႇ ၸွင်ႇၵွႆႈလူင်းဢၢင်း။ လူင်းယဝ်ႉသေ ၶျွင်ႉသေၶျႃႇ တႃႇၵိၵ်ႈတႃႇၵဵၼ် ပဵၼ်သႆႈတဵၼ်း ၵေႃႈတေလႆႈတူၺ်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်း။ ပဵၼ်သႆႈတဵၼ်းယဝ်ႉၼႄႇ ဢဝ်မႃးၵိၵ်ႈမႃးၵဵၼ် လေႃးတၢင်းၶီႈၽိုင်ႈ ၵေႃႈတေလႆႈတူၺ်းဝၼ်းလီ ဝၼ်းထုၼ်း။ ပဵၼ်လႅမ်တဵၼ်းယဝ်ႉၼႄႇ ၵေႃႈတေလႆႈၵျုၵ်ႈ တေလႆႈမုၼ်းသေလႄႈ ၸွင်ႇၵွႆႈၽိတ်ႈပၢင်း ၵႂႃႇဝႆႉပၼ်ၸွမ်းတီႈၼၼ်ႈတီႈၼႆႈ။ ႁႂ်ႈပီႈၼွင်ႉႁဝ်းၶႃႈ လႆႈပူႇၸေႃႇၵူဝ်းၵွႆႇ ၶွင်တႄႉတႄႉၵၼ်။ ပေႃးၸိူင်ႉၼင်ႇၼၼ် တီႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢမ်ႇလႆႈလၢတ်ႈႁွတ်ႈၽႅဝ်ထိုင် ၵေႃႈပွင်ႇဝႃႈ ဢမ်ႇၸႂ်ႈၶွင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢမ်ႇၸႂ်ႈသၢႆႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇပီႈၼွင်ႉတၢင်းလွႆဢိၼ်းထၼူၼ်းဝႃႈ ၸွမ်တွင်းဝႃႈ သၼ်ပႃႇတွင်း မႄႈဝၢင်း တီႈၵျွင်းဝတ်ႉၽြႃးသီၸွမ်တွင်း ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ဢႃးၵူဝ်းၵၼ် တေႃႇတေႃႇယႂ်ႇယႂ်ႇၼမ်ၼမ်ၼေႃႈ။ ယႃႇပေလႆႈၽိတ်းပိူင်ႈႁိူင်းၵိူင်း ယႃႇပေလႆႈပဵၼ်ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ယႃႇပေလႆႈဝႆႉဝူတ်ႈဝႆႉၵၢမ်ႇတေႃႇၵၼ်သေၵမ်းၶႃႈ။ ဢႃးၵူဝ်းမႃးပူႇၸေႃႇတီႈမႄႈဝၢင်းဢဝ်ၼေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ႁိူၼ်းပေႃႈၼွႆႉပၼ် ယူႇတၢင်းၸၢၼ်းတၢင်းတႂ်ႈ ၶွင်ၵျွင်းပႃႇလႅတ်ႇ တီႈမႄႈဝၢင်း တီႈႁိမ်းဝၢင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းလွႆတဝ်ႇတၢင်းႁွတ်ႈ ၵႂႃႇပူႇၸေႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၼိူဝ်လွႆဢိၼ်းထၼူၼ်း မႄႈမႃးလၢႆး မႄႈၼႃးၸွၼ်း မႄႈၸႅမ်ႇ ပူႇၸေႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း သႅင်ႇပိူၼ်ႈယူႇတီႈၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈၵူးၵွပ်ႉလိၵ်ႈထႆး ဢေႇၵသၢၼ်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ တေလဵင်ႉၸဝ်ႈတီႈၸဝ်ႈတၢင်း ၼႂ်းၽွင်းယၢမ်း တႄႇငဝ်ႈၶဝ်ႈပီၵေႃးၸႃႇမႂ်ႇမႃး ပီၼၵႃးၶမ်းငူးယႂ်ႇၼႆႉ မွင်ၵေႃႉၵွပ်ႈပိူဝ်ႈဝႃႈ ၵုမ်ႇလူၺ်ႈသုၵ်ႉယုင်ႈ တၢင်းႁႃၵိၼ်ႁႃယမ်ႉ ႁူမ်ၸူမ်းႁပ်ႉတွၼ်ႈ ၶႅၵ်ႇဢၵၼ်ႇတုၵႃႇ ႁူမ်ၸူမ်းႁပ်ႉတွၼ်ႈ တေႃႇလုၵ်ႈလၢင်းလုၵ်ႈလၢၼ် ပွၵ်ႈမႃးႁိူၼ်းမႃးယေးသေလႄႈ ဢမ်ႇတၼ်းလႆႈလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇတၼ်းလႆႈပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၸႃႉၸိူဝ်းၼႆႉၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇလဵင်ႉၸဝ်ႈတီႈ မီးဝၼ်းထီႉ 26 ဝၼ်းထီႉ 28 ဝၼ်းထီႉ 29 ဝၼ်းထီႉ 30 လႆႈလီၼႃႇၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ပူႇၸေႃႇတႆႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ တႃႇတီႈတေတႆႈဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ႁႂ်ႈႁဝ်းလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၼမ်လိူင်ႇတိူင်ႇၵၢဝ်ႇ သူးတွင်းတိူင်ႇလႆႈ ၼႂ်းဝၼ်းဢင်းၵႃႇထီႉ 30 ၼႂ်းဝၼ်းပုတ်ႉတႁူး ဝၼ်းပုတ်ႉထီႉ 1 ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွပ်ႈပိူဝ်ႈဝႃႈ ပၢတ်ႈၼႆႉ ထီႇတၢင်းမိူင်းထႆး တေဢွၵ်ႇၼႂ်းဝၼ်းထီႉ 2 ပီႈၼွင်ႉႁဝ်းၶႃႈ ၺႃးဝၼ်းၵျႃႇသပတေး ဝၼ်းၽတ်းထီႉ 2 ၼႂ်းလိူၼ်ႁူၺ်ႇထီႉ 5 ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပေႃးပဵၼ်ဝၼ်းထီႉ 1 ပိူၼ်ႈတေပဵၼ်ဝၼ်းယုၵ်ႉယွင်ႈဢဵၼ်ႁႅင်း ၵၢၼ်ၸႂ်ႉဢဵၼ်ႁႅင်း ႁႃလဵင်ႉတွင်ႉ ဢမ်ႇဝႃႈႁႅင်းၵၢၼ်ယၢၼ်မိူင်းၵေႃႈယဝ်ႉ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ပဵၼ်ၼင်ႇၼႆၶႃႈ။ တီႈမႃးယူႇၼႂ်းႁူမ်ႈငဝ်းၶွင် လႅၼ်လိၼ်ၸိုင်ႈမိူင်းထႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈ ႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ပီႈၼွင်ႉႁဝ်းၶႃႈၼေႃႈ။ ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈတီႈၵျေႃႇလႄး ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်းႁဝ်းၼၼ်ႉၼႃႇ။ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ တၢင်းၸႆးပရႃးၵၢၼ် မိူင်းၽၢင်ၵေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢႃးၵူႇမႃး တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉ ၶူဝ်းၶိူင်ႈၸႂ်ႉၾႆး လုၵ်ႉမႄႈတႅင်ၵႂႃႇၵဵင်းလၢဝ် တီႈယူႇၽၢႆႇသၢႆႉမိုဝ်းႁဝ်းၶႃႈ၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တီႈယူႇၽၢႆႇၶႂႃမိုဝ်း သႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပုၵ်ႈၸေႃႇတီႈၼၼ်ႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ ၵေႃႈပုၵ်ႈၸေႃႇလႆႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ၸွမ်းၼႃႈႁိူၼ်းၼႃႈယေး ဢမ်ႇၸႂ်ႈလႃႈလႃႈၶႃႈ။ ၸေႇတၼႃႇႁဝ်းၶႃႈ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ပီႈၼွင်ႉႁဝ်းၶႃႈၼေႃႈ။ ၸေႇတၼႃႇၼၼ်ႉ ဢဝ်ၸွႆႈထႅမ် မဵတ်ႉတႃႇဢီးလူ တေႃႇၽူႈမီးတၢင်းသတ်ႉထႃႇ ၸေႇတၼႃႇၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸိူဝ်းၸႃႉၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းပုၼ်ႈၽွၼ်း သႅင်ၾႆးတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼမ်ႉၵမ်ႇၶဵဝ် ၸတႃႇဝႃႇသၼႃႇ လႆႈၶိုၼ်ႈယႂ်ႇမၢၵ်ႈမီးယဝ်ႉ ဢမ်ႇႁႂ်ႈၶိုၼ်းမႃးယုပ်ႈယွမ်း ပုၼ်ႈၽွၼ်းတၢင်းလီ လႆႈတူဝ်တွၼ်းမၢၵ်ႈမီး လီပဵၼ်ၵတ်းယဵၼ်သိူဝ်းသႃႇ တၢင်းမဵတ်ႉတႃႇ တေပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်သေလႄႈ ဢဝ်တၢင်းမဵတ်ႉတႃႇ တၢင်းမၢၵ်ႈမီးလီပဵၼ် ၸွႆႈထႅမ်တေႃႇပီႈတေႃႇၼွင်ႉ တေႃႇၵူၼ်းႁိမ်းႁွမ်း တေႃႇၼႂ်းဝၢၼ်ႈၼႂ်းၼႃး။ ၸေႇတၼႃႇမဵဝ်းတီႈၼိုင်ႈ ပဵၼ်ၼင်ႇၼႆၶႃႈ။ ၸေႇတၼႃႇမဵဝ်းတီႈသွင် ၸွႆႈထႅမ်ၵမ်ႉထွၵ်ႈ တေႃႇပၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸိူဝ်းၸႃႉတူၵ်းယၢပ်ႇတူၵ်းၵိၼ်း ႁႃတႃႇၵိၼ်တႃႇႁႃတႃႇဢိုပ်း တႃႇႁႃၵၢင်ၼႂ်ၵိၼ်ၵၢင်ဝၼ်း ႁႃၵၢင်ဝၼ်းၵိၼ်ၵၢင်ၶမ်ႈ ၸႃႉၸိူဝ်းၼႆႉ ဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇမေႃလိၵ်ႈမေႃလၢႆး ဢမ်ႇမေႃၶုၵ်း ဢမ်ႇမေႃဝူၼ်ႉ ႁဵတ်းမႃးႁႃလႆႈယဝ်ႉ ပိူၼ်ႈငိတ်ႈဢဝ်ၼႄႇ မၢပ်ႇမႂ်ဢဝ်ၼႄႇ ပိူၼ်ႈပေႉၵိၼ်ႁဝ်းၼႄႇ ၸႃႉၸိူဝ်းၼႆႉ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈမီးတီႈပိုင်ႈဢိင်ဢႃးၵူဝ်းသေလႄႈ ၸူဝ်းၵၼ်ၵျၢင်ႉလီၵမ်လီ ပၢၼ်ပဵၼ်ၵူၼ်းၽွၼ်းလီၼၼ်ႉ ႁႂ်ႈလႆႈႁူႉၸႅတ်ႈၸၢင်ႇ ပရိယတ်ႉတိသႃႇသၼႃႇ ႁႂ်ႈပွင်ႇၸႅင်ႈလႅင်းလီ ပတိပတ်ႉတိသႃႇသၼႃႇ တၢင်းၵျၢင်ႉလီၵမ်လီ ႁႂ်ႈမၼ်းၸိုဝ်ႈၸႂ်ႈတေႃႇဝုတ်ႉၽႂ်လႄႈၵၢမ်ႇမၼ်း။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၶိူဝ်းတႆး တေလႆႈယဵပ်ႇယၢင်ႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ ၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်း ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းတဵတ်ႈယဵၼ်ၶႃႈ။ ဢမ်ႇလႆႈလီၵူဝ်ၽေးၶဵၼ်ဢီႈသင် တီႈတေမႃးၸွမ်းလိုပ်ႈလမ်းၵဵၼ် လမ်းၵဵၼ်ၵႂႃႇလမ်းၵဵၼ်မႃးယူႇတႃႇသေႇ။ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ပေႃးဢမ်ႇလႆႈႁႃၵိၼ်ႁႃယမ်ႉ ပေႃးဢမ်ႇလႆႈၽုၵ်ႇလႆႈသွမ်ႈ ဢမ်ႇၸႂ်ႈၼင်ႇၼၼ်ၼေႃႈ။ ၸေႇတၼႃႇႁဝ်းၶႃႈၼၼ်ႉ ၶႂ်ႈႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ တူဝ်လဵၵ်ႉတႄႇ တူဝ်လဵၵ်ႉမီးပီႈၸေး ငိုၼ်းၶမ်းၼမ်လိူင်ႇ တၢင်းတိူင်ႇၵၢဝ်ႇ ႁဵတ်းဢၢင်ႈသၢင်ႈပွင် တၢင်းၵျၢင်ႉၵမ်ၼပ်ႉယမ် ဢမ်ႇႁႂ်ႈႁဝ်းၶႃႈလႆႈမႃးယုပ်ႈယွမ်း ဢမ်ႇႁႂ်ႈၽႂ်လႂ်ၸိူဝ်းၸႃႉယူႇႁိမ်းႁွမ်း လႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ၵွပ်ႈပိူဝ်ႈတၢင်းပဵၼ်ယူႇၶွင်ႁဝ်း။ ၸေႇတၼႃႇပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ ၸိူဝ်းၸႃႉပိူၼ်ႈပႆႇလႆႈႁူပ်ႉထူပ်းထိုၵ်ႇၺႃး ၸွင်ႇႁၼ်ၶႃႈ။ ပေႃႈမႄႈၵေႃႈ ပႂ်ႉထႃႈတုၵ်းယွၼ်းၵိၼ်လုၵ်ႈလၢင်းလုၵ်ႈလၢၼ်၊ လုၵ်ႈလၢၼ်ပႂ်ႉထႃႈတုၵ်းယွၼ်းၵိၼ်ပေႃႈၵိၼ်မႄႈ ဢဝ်ပီႈၸေးငိုၼ်းၶမ်းပေႃႈမႄႈ ၵႂႃႇလူႉၵႂႃႇသုမ်း ၵႂႃႇတေႃႇၵႂႃႇလွင်း ဢထၢင်ႇယႂ်ႇတေႃႇပိူၼ်ႈ ဝၼ်းတင်းဝၼ်း ဝူင်ႈတင်းဝူင်ႈ ပီတင်းပီ ၽွၼ်းလီသင်ၵေႃႈဢမ်ႇၵျၢမ်ႇ သမ်ႉၶႂ်ႈမၢၵ်ႈမီးလီပဵၼ်မိူၼ်ၼင်ႇပိူၼ်ႈ မၼ်းၸႂ်ႈလူးၼေႃႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇႁဝ်းၶႃႈ တေယွၼ်းၽိုၼ်ၽၢဝ်ႇၽိုၼ်ၽေး ပျႃးၼႄပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးတၢင်းႁတ်းႁၢၼ်ၶႃႈ။ ပိင်ႇၺႃႇၺၢၼ်ႇႁဝ်း ဢမ်ႇပႆႇၶႅၼ်ႇပႆႇလူင်ႉလႅၼ်ႇ မိတ်ႈလႅဝ်းႁဝ်း ဢမ်ႇပႆႇၶူမ်းဢမ်ႇပႆႇၽၢႆ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေမေႃလပ်ႉပိင်ႇၺႃႇၺၢၼ်ႇ ၼင်ႇႁိုဝ်ပိင်ႇၺႃႇၺၢၼ်ႇပီႈၼွင်ႉတႆး တေလႅတ်းသႅဝ်း ၸွႆႈၵၼ်တူင်ႉၼိုင်ၶိုင်ပွင် ယူႇၼႂ်းၵမ်ႇၽႃႇ ၵမ်ႇၽႃႇမၼ်းပၼ်ႇၵႂႃႇၵူႈမိူဝ်ႈၵူႈဝၼ်း။ ၸေႇတၼႃႇပဵၼ်ၼင်ႇၼႆၶႃႈ ဢမ်ႇလႆႈသင်ႇဢမ်ႇလႆႈသွၼ်ၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ ႁိူၼ်းမႄႈထဝ်ႈၵီႇၼေႃႈ။ မႄႈၶၸၢၼ်း ပူင်ႇၼမ်ႉမႆႉ တီႈသႅင်ႇသူတ်ႉသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လၢတ်ႈထႅင်ႈပၢတ်ႈၼိုင်ႈၶႃႈ ပီႈၼွင်ႉပဵင်းလူင်ၼေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တၢင်းလၵ်းတႅင်ႇမႃး တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၵေႃႈ မႃးတီႈသႅင်ႇၶွင်ၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းလိူၼ်လွင်ႈ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ လႆႈလီဝၼ်းလႂ် ပေႃးၸရေး ၵမ်းတေသိုပ်ႇမႃးၽတ်းႁေႃး သပ်းလႅင်းၼႄပၼ်ၶႃႈ။ လေႃႇမုၼ်းတူၼ်ၸႂ်ပၼ် မႄႈထဝ်ႈတီႈယူႇတၢင်းလမ်းပၢင်း မႄႈပႃႈတီႈယူႇတၢင်းမႄႈႁွင်ႈသွၼ်ၶႃႈ တင်းၶုၼ်ယူမ်းလႄႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈၼေႃႈ။ ယွၼ်းၼမ်ႉၵႂၢမ်းၶွင်ၼၢင်းသႅင်လိုၼ်းၶမ်းၶႃႈ ပီႈၼွင်ႉႁဝ်းၶႃႈ။ မူဝ်ယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇၶႃႈ။ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸူမ်း သိုဝ်ႈတႄႉတႄႉၶႃႈ။ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႈမႃးၵႄႈၵၢင် မၢၵ်ႇႁူဝ်ၸႂ် သြႃႇသမႃး ၽူႈၶႅၼ်ႇၽူႈလူင်လႅၼ်ႇ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၼေႃႈ ထွမ်ႇယိၼ်းၸွမ်းၵၼ် ဝွၵ်းဝၢၵ်ႇၽၢၵ်ႇတွၼ်ႈ ထိုင်ၵူႈတီႈၵူႈတၢင်းၶႃႈ။ မူဝ်ယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇ ပွင်ဝၢႆးႁင်ပေႃႉၸေးလေး ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉၼေႃႈ ႁဝ်းတေႁူႉၸၵ်းၵၼ်ၼႄႇ ဝႃႇသၼႃႇၵုသူဝ်ႇ ႁဝ်းတေလႆႈယူႇၸွမ်းၵၼ် 3 ပီ 5 ပီ 10 ပီ ယူႇၸွမ်းၵၼ် ၵွပ်ႈပိူဝ်ႈၽွၼ်းလီၼမ် တေႃႇၸူဝ်ႈတေႃႇပၢၼ် မီးလုၵ်ႈတေႃႇပေႃးမီးလၢၼ် မီးလၢၼ်တေႃႇပေႃးမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းႁိူၼ်းၶိူဝ်းယေး ဢုတ်ႉၸႃႇပိတ်ႉၸေးၶွင်ႁဝ်းၵႂႃႇၼႃႈ။ ယူႇတီႈၵုသူဝ်ႇလႄႈ ဢၵုသူဝ်ႇ ဝႃႇသၼႃႇ မိူဝ်ႈပၢၼ်ပဵၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင် ပွင်လွၵ်းၵၼ်မႃး ပီႈၼွင်ႉႁဝ်းၶႃႈၼေႃႈ တေလႆႈပိုတ်ႇၽုၺ်ႇၵႂၢမ်းပၼ်ပုၵ်ႈၼႆႉ တုၵ်းယွၼ်းၵၼ်မႃး တင်းၼမ်မဝ်ၵႃႈ ၵဵဝ်ႇၸႃႉၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈမေႃၶျေႃႉယွမ်း မေႃသေႃႉသူၼ်းပၼ်ႁႅင်းၸႂ်တေႃႇၵၼ်ၶႃႈ။ ဢမ်ႇၸႂ်ႈလႆႈဝႃႈ ၸႂ်တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢွၼ်ႁေႃထူဝ်းတၢင်း ဢမ်ႇလႆႈၼင်ႇၸႂ်ၵဝ် ၵဝ်တေႁႅမ်ပႅတ်ႈ ၵဝ်တေပၢတ်ႇ ၵဝ်တေထိူဝ် ၵဝ်တေယိုဝ်းပႅတ်ႈ ဢမ်ႇၸႂ်ႈၶႃႈ။ ႁဝ်းယူႇၼႂ်းမိူင်းၶူင်းၵၢင်ၼႆႉ ဢဝ်လၵ်းၼၵ်း မိတ်ႈလႅဝ်းၵွင်ႈၵၢင်ႇ ဝႆႉၵႆၵႆတူဝ်ႁဝ်း ပေႃးပဵၼ်လႆႈ ယႃႇပေသိုဝ်ႉမႃး ပီႈၼွင်ႉႁဝ်းၶႃႈ။ ဢမ်ႇလူဝ်ႇလႄႈ မႃးဝႆႉၼႂ်းႁိူၼ်းၼႂ်းယေးႁဝ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မၼ်းတေဢမ်ႇပဵၼ်ပုၼ်ႈၽွၼ်းလီ တႃႇတီႈယူႇတီႈၵိၼ်တီႈသဝ်းႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းပေႃးမီးတၢင်းသိုဝ်ႈယူဝ်း မီးတၢင်းမဵတ်ႉတႃႇ ဢမ်ႇလူဝ်ႇလႆႈမီးလၢၵ်ႈၼၢၵ်ႈဢီႈသင်ဢႃႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ သြႃႇသမႃး ပိူၼ်ႈၶႅၼ်ႇပိူၼ်ႈလူင်ႉလႅၼ်ႇ ၸွင်ႇပိူၼ်ႈမီးၵွင်ႈမီးၵၢင်ႇႁိုဝ် ပီႈၼွင်ႉႁဝ်းၶႃႈ။ ဢူဝ်ႈ မဵတ်ႉတႃႇတြႃး ၶႃႈႁဝ်းလႆႈပိူင်ႈႁိူင်းၵိူင်းၵႂႃႇၶႃႈ၊ ၶႃႈႁဝ်းဢမ်ႇမီးၵိၼ်မီးယမ်ႉၶႃႈ၊ ဢမ်ႇမီးၵိၼ်မီးယမ်ႉ ဢဝ်ၼႆႉၵႂႃႇလႄႈ ႁိူင်းၵိူင်းၽိတ်းပိူင်ႈၵႂႃႇ။ မိူဝ်းၼႃႈ ယႃႇပေလႆႈၽိတ်းပိူင်ႈႁိူင်းၵိူင်းထႅင်ႈၼႃႈ။ ၼႆႉမဵတ်ႉတႃႇတြႃး ပီႈၼွင်ႉႁဝ်းၶႃႈ။ ၶေႃႈဢေႃးဝႃႇတ ပုတ်ႉထၵေႃးတမ ၽြႃး ဢမိင်ႉၶျႃႉဝႆႉပၼ်ႁဝ်းယဝ်ႉလူး။ ႁဝ်းယူႇၼႂ်းလူၵ်ႈလေႃးၵီႇယ ၼင်ႇႁိုဝ်တေလီတေၵျႃႉ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၼ်ႇၸသီႇလႁႃႈပႃးၼႆႉ ပႃႇၼႃႇတိပႃႇတႃႇၼႆႉ ၼင်ႇပၢတ်ႈၼိုင်ႈ ပိူၼ်ႈယႃႇႁႂ်ႈၵူၼ်းလႄႈၵူၼ်း လႆႈႁႅမ်လႆႈငႅၼ်းတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈႁႅမ်လႆႈငႅၼ်း ယႃႇပေလႆႈထုပ်ႉလႆႈပေႃႉ ယႃႇပေလႆႈပေႉၵိၼ်ၵၼ်။ ၼင်ႇပၢတ်ႈသွင် ဢတိၼ်ႇၼႃႇတႃႇၼႃႇ ယႃႇပေလႆႈလၵ်ႉဢဝ်ၶူဝ်းလဵင်းမၢပ်ႇမႂ် ဢဝ်ၶွင်ၽႂ် တီႈဢမ်ႇၸႂ်ႈၶွင်ႁဝ်း။ ၵႃႇမေႇသု ယႃႇပေလႆႈၵူတ်ႉၽူဝ်ၵူတ်ႉမေး လႆႈတႄႇၼႃႈႁိူၼ်း ပဵၼ်ၽူဝ်ပဵၼ်မေးၵၼ်ယဝ်ႉ ႁႂ်ႈမီးတၢင်းသိုဝ်ႈယူဝ်းတေႃႇၵၼ်လူး။ မုသႃႇဝႃႇတ ဝႃႇၸႃႇ ၼမ်ႉၵႂၢမ်း ယႃႇပေသေႃႉသူၼ်းပိူၼ်ႈ ႁႂ်ႈပိူၼ်ႈလႆႈၽိတ်းမေႃးမေးၵၼ်ၵေႃႈယဝ်ႉ ၸႃႉၸိူဝ်းၼႆႉ။ ႁႂ်ႈမေႃဢုပ်ႇမေႃလၢတ်ႈ သူပ်းမေႃဢႃႇၼႃႇ မေႃယုမ်ႉတေႃႇၵၼ်လႄႈ ဝႃႇၸႃႇႁဝ်းၼႆႉ ဢမ်ႇဝႃႈမိူဝ်ႈႁဝ်းလၢတ်ႈ မိူဝ်ႈၵူၼ်းလႆႈထွမ်ႇ ၼင်ႇႁိုဝ်တေမီးတၢင်းဢၢႆႁွမ်ဢၢႆႁိုၼ်းတေႃႇၵၼ် တေဢဝ်ၵၼ်ပဵၼ်ပီႈပဵၼ်ၼွင်ႉ ၸွႆႈထႅမ်ၵမ်ႉထွၵ်ႈတေႃႇၵၼ်လူးၼေႃႈ။ သုရမေႇရယ ၽွၼ်းလီၽွၼ်းၵျႃႉ မၢၵ်ႇဢွၵ်းဢေႃ ပိင်ႇၺႃႇၺၢၼ်ႇႁဝ်း တေလႅတ်းတေသႅဝ်း ပိင်ႇၺႃႇၺၢၼ်ႇတေလီၵႂႃႇၼႃႈ ပိူၼ်ႈၵေႃႈဢမ်ႇသုၵ်ႉယုင်ႈၵၼ်ၶႃႈ။ သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃယႃႈ ယႃႈၽိူၵ်ႇယႃႈလမ်ၵၼ်ၶႃႈ။ မိူၼ်ၼင်ႇၶၢဝ်ႇငၢဝ်းဢွၵ်ႇမႃးၼႂ်းၵႄႈၵၢင်ၵမ်ႇၽႃႇ ဢလူဝ်းလူဝ်း လႆႈယိၼ်းၶၢဝ်ႇငၢဝ်း ပီႈၼွင်ႉတႆး ၸိူဝ်းၸမ်ပွင်ၸႅင်ႈလႅင်းသေလႄႈ ႁႅမ်ၵၼ် ငႅၼ်းၵၼ် ထုပ်ႉၵၼ် ပေႃႉၵၼ် မၢပ်ႇမႂ်ယိူင်ႈၸွမ်းပိူၼ်ႈ ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၽိူဝ်ႇၽိူဝ်ႇႁဝ်းလႆႈတေလႆႈမႃးပဵၼ်ၵူၼ်းၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ ပီႈၼွင်ႉႁဝ်းၶႃႈ။ ၽိူဝ်ႇပေႃႈမႄႈ မွင်ၵေႃႉပေႃႈမႄႈၼႆႉ မွင်ၼႃႈႁိူၼ်းၼႆႉ ၶႂ်ႈမီးလုၵ်ႈထူၼ်ႈ ၵႂႃႇယွၼ်းသူးတွင်း တီႈၼၼ်ႈတီႈၼႆႈ တိူင်ႇၵၢဝ်ႇယွၼ်းသူးတွင်း ႁႂ်ႈသြႃႇသမႃး ၵိရိတ်ႉၵႄႈၶႆ မူၼ်ႉမႄးပၼ် ၽိူဝ်ႇၽိူဝ်ႇတေလႆႈလုၵ်ႈလၢင်းမႃးၼိုင်ႈၵေႃႉ မၼ်းဢမ်ႇၸႂ်ႈတေႃႇတေႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မွင်မဵဝ်းတၢၼ်ႇ ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႇတေႃႇၵၼ်ၵေႃႈ ပွႆႇဝၢင်းၶႂၢင်းၽႃႇ ယိူၼ်ႉလႆႈပဵၼ်တႅင်ႇၶမ်း ယိူၼ်ႉလႆႈပဵၼ်လမ်းမႆႉ မူဝ်ယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇ ၼႆႉၵႂၢမ်းၼၢင်းသႅင်လိုၼ်းၶမ်းၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပဵၼ်ၽွၼ်းလီၽွၼ်းၵျႃႉ တေႃႇၸိူဝ်ႉၶိူဝ်းတႆးႁဝ်းၼႆၶႃႈလႄႈ ယွၼ်းပိုၼ်ၽႄႈပျႃးၼႄပၼ်ၵၼ်ၼေႃႈ။ ၵၼ်တေႃႇတေႃႇ တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉမႄႈသၢႆတႃႇၶီႈလဵၵ်း ၽိတ်ႈပၢင်မိုဝ်းဝႆႈပၼ်ယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပၢင်ၵွၵ်ႇလမ် ပၢင်ၵွၵ်ႇတႆးယႂ်ႇ မိူဝ်ႈၽုၵ်ႈတေလႆႈၶီႇသီႇမၢၵ်ႇ မိူၼ်ၼင်ႇပိူၼ်ႈၼေႃႈ ပေႃႈၸေးလေး။ ဢေႃႈ ၸူမ်းၸွမ်းၶႃႈဢေႃႈၼေႃႈ။ မီးဢဝ်ႁႂ်ႈမီးထႅင်ႈ လီဢဝ်ႁႂ်ႈလီထႅင်ႈၼေႃႈ ပေႃႈလဵင်ႉမႄႈလဵင်ႉၶႃႈ။ မိူဝ်ႈလဵဝ် ပိူၼ်ႈၵႂႃႇပူႇၸေႃႇၵၼ် တီႈလဵၼ်ႇႁႃႈၸၵ်ႉသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းၼူတ်ႇႁိူၼ်းတႅၵ်ႈသၢမ်ထပ်ႉ လဵၼ်ႇႁႃႈၸၵ်ႉသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ပူႇၸေႃႇတီႈၼၼ်ႈ။ တၢင်းဝဵင်းၶျႆးၵေႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ သဵၼ်ႈတၢင်းၵိဝ်ႇသၢမ်ပွၵ်ႉသၢမ်သွႆးသၢမ် တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ၼႂ်းၽွင်းယၢမ်းလိူၼ်လွင်ႈ တႃႈၶၢႆႉတီႈယူႇတီႈၵိၼ်ၶႃႈဢေႃႈၼေႃႈ။ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 28 တၼင်းလႃႇ၊ ဝၼ်းၸၼ်တီႈ 29 ဢၢင်းၵႃႇ၊ ဝၼ်းၵၢၼ်းတီႈ 30 ပွၵ်ႈတေႃႇႁူး ဝၼ်းပုတ်ႉတီႈ 1 တႃႈၶၢႆႉတီႈယူႇတီႈၵိၼ်ၶႃႈ။ တႃႇတီႈတေတႄႇလူင်းၼႃးၵၢၼ်မႂ်ႇ သွၵ်ႉၵျႃႇတီႈ 26 တၼင်းၼူၺ်ႇတီႈ 28 တၼင်းလႃႇတီႈ 29 ဢၢင်းၵႃႇတီႈ 30 ပွၵ်ႈတေႃႇႁူးတီႈ 1 ဢၼ်ၼႆႉ လူင်းၼႃးၵၢၼ်မႂ်ႇ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သွၵ်ႉၵျႃႇဝၼ်းသုၵ်းၼေႃႈ တီႈပဵၼ်ၶိူင်ႈၸၢၵ်ႈၶႃႈ။ သွၵ်ႉၵျႃႇဝၼ်းသုၵ်းတီႈ 26 တၼင်းၼူၺ်ႇ၊ ဝၼ်းတိတ်ႉတီႈ 28 တၼင်းလႃႇ၊ ဝၼ်းၸၼ်တီႈ 29 ပွၵ်ႈတေႃႇႁူး ဝၼ်းပုတ်ႉတီႈ 1 ဢၢင်းၵႃႇတီႈ 30 ၶိူင်ႈၸၢၵ်ႈဢမ်ႇလီသိုဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃဢေႃႈ ၵႂႃႇတီႈၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပူႇၸေႃႇတီႈၼၼ်ႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ တၢင်းဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၶႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇတီႈၼၼ်ႈ။ မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်း ႁဝ်းၵေႃႈပဵၼ်ၽူႈမီးၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ လႆႈမႃးတႄႇသၼ်ႇထေႇ ၵိူတ်ႇဢွၵ်ႇတွင်ႉမႄႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇသပတေးဝၼ်းၽတ်း။ လွင်ႈသီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉ တေႁဵတ်းႁၢင်ႈႁဵတ်းၽၢင် ႁၢင်ႈၶိူင်ႈၺႃး ဝၼ်းၵျႃႇသပတေးဝၼ်းၽတ်း။ ပိူၼ်ႈလႄႉၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ လႄႉၵၼ်ငိူင်ႉဝႄႈၶႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ် သီသွမ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တီႈႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ် သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ၸႂ် သီၶၢဝ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ၼမ်ႉၵၢမ်ႇၵျူဝ်ႇၸတႃႇ ၵူၼ်းၵျႃႇသပတေးဝၼ်းၽတ်း။ ယဝ်ႉၵေႃႈ ၵျႃႇသပတေးဝၼ်းၽတ်း ႁဝ်းပဵၼ်လုၵ်ႈဝၢၼ်ႈဝၼ်းၽတ်း လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ။ ဝၼ်းတိတ်ႉ ဢမ်ႇလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉဝဵင်းလမ်းပၢင်း လွမ်မုၼ်တူၼ်ႈၸႂ်ပၼ်ယဝ်ႉ မိူဝ်ႈၵႆႈ ၵႄႈၼမ်ႉႁၢၼ်ႉၸႂ်လီၼႃႇ ပေႃႈၸေးလေး ၸူမ်းၸွမ်းၶႃႈ။ ဢၼ်ၼႆႉ ပိူၼ်ႈလႆႈၵႂႃႇပူႇၸေႃႇတီႈ သႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးမႁႃႇ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇ ဢလူဝ်း ပေႃႈၸေးလေး ႁဝ်းၶႃႈပီႈၼွင်ႉ လႆႈထွမ်ႇယိၼ်းလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး လႆႈၵဵဝ်ႇၸႃးၸွႆႈၵၼ် ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၼပ်ႉယမ်မႃးလႆႈ 2 ပီပၢႆ ၶႅမ်ႉလီၼႃႇ ပေႃႈၸေးလေး ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ၸိူဝ်းၸမ်ပႆႇလႆႈႁူပ်ႉထူပ်းထိုၵ်ႇၺႃး ၸွင်ႇႁၼ်ၶႃႈ ထုပ်ႉထုပ်ႉပေႃႉပေႃႉ ပေႉၵိၼ်ၵၼ် ငိတ်ႈမၢပ်ႇမႂ်ဢဝ်တေႃႇၵၼ် ၽူဝ်လႄႈမေး မေးလႄႈၽူဝ် ၵွၵ်းႁူဝ်ပေႃးဢမ်ႇလႆႈၶဝ်ႈႁူမ်ႈ ၵၢင်ၶမ်ႈမႃးမေႃးမေးၵၼ် ၼၼ်ႉၼႃႇ မၼ်းပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်း တႃႇၶိူဝ်းႁဝ်းၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸွႆႈၵၼ်သျႄးပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈထူပ်းလႆႈထိုၵ်းလႆႈၺႃးၵၼ်ၶႃႈ။ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းႁတ်းႁၢၼ် တေပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ်ၶဝ်သေလႄႈ ႁဵတ်းတေႃႇၵေႃႇမၢၼ်ႇ သင်ႇတၼ်းယၼ်ႇၶိုၼ်ႈ မီးတၢင်းၸိုၼ်ႈသႃႇၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈၼေႃႈ။ ဝဵင်းၵဵင်းမႂ်ႇ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ၼႂ်းဝဵင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း။ ယဝ်ႉၵေႃႈ ပေႃးယူႇတၢင်း ပီႈၼွင်ႉသႃလပီးဝႃႈ ႁိမ်းႁွမ်းသႃလပီးဝႃႈ သၼ်ၵမ်ပႅင်းဝႃႈ လွႆသၵဵတ်းဝႃႈ ပီႈၼွင်ႉမူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ပီႈၼွင်ႉလွၼ်ၸၼ် ပီႈၼွင်ႉၼွင်ႁွႆ ၸႃႉၸိူဝ်းၼႆႉ မႃးတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈ။ ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 26 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေပဵၼ်လိူၼ်ႁႃႈလွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းမူၼ်ႈ ဝၼ်းပျေႃႇဝၼ်းသိူဝ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးၶမ်းငူးယႂ်ႇ ၵေႃႉလႂ်ၵိူတ်ႇပီၼၵႃးၶမ်းငူးယႂ်ႇ ၸေႇတီႇတၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် တူင်ႇဝဵင်း ၸႄႈဝဵင်းမိူင်းၵဵင်းမႂ်ႇ ၸႄႈတွၼ်ႈၵဵင်းမႂ်ႇ တီႈႁဝ်းၶႃႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ဢမ်ႇလီတေၸႃႉတေၼႃႈႁိူၼ်းတႃယေး ၼႃႈႁိူၼ်းတႃယေး တေပိၼ်ႈတေပင်း ၵေႃႇတႃႇ ၵေႃႇတင်ႈၼႃႈႁိူၼ်း ၵေႃႈဢမ်ႇမၼ်ႈၵိုမ်းလႆႈ ၼၼ်ႉၼေႃႈ။ ဢမ်ႇလီႁဵတ်းၶႃႈ လိူၼ်ႁႃႈ ပိူၼ်ႈဢမ်ႇႁဵတ်းယူႇယဝ်ႉ ၶိူဝ်းတႆးႁဝ်းၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇလီႁဵတ်းၶႃႈ။ ပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ပၢႆဢမ်ႇပေႃးပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈ မႃးပဵၼ်မေးထႅင်ႈၼၼ်ႉၼေႃႈ။ ၸွင်ႇႁၼ်ၶႃႈ ၼၢင်းယိင်းမွင်ၵေႃႉ ၵိုင်ႉၵၢင်ႉလႃႈလီ ႁဵတ်းၵႂႃႇလႅၼ်ႈၸွမ်းပိူၼ်ႈ ပိူၼ်ႈပေႉၵိၼ် ၸွင်ႇႁၼ်ၶႃႈ ပၢၼ်ပဵၼ်ၵူၼ်း ၼႃႈပေႃးဢမ်ႇၺႃးမုၼ်ၽွင် သၼပ်ႉၶႃးႁေပွၵ်ႈ ၸွင်ႇႁၼ်ၶႃႈ မိူဝ်ႈလႂ်ၵေႃႈ ၵိၼ်ၶဝ်ႈၵပ်းၼမ်ႉတႃယူႇတႃႇသေႇ ၸွင်ႇႁၼ်ၼႃႇ ၵိုင်ႉၵၢင်ႉလႃႈလီႁဵတ်းလူး မၼ်းၵေႃႈလႆႈပဵၼ်ၼင်ႇၼၼ်ၼေႃႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇၽိုၼ်ၽႄပျႃးၼႄပၼ် ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပေႉၵိၼ်ၵၼ် လႆႈတူၵ်းတၢင်းယၢပ်ႇၵိၼ်းၵၼ်ၼႆလႄႈ ပဵၼ်ၽွၼ်းလီ ထိုင်လႆႈဢဝ်မႃးၽိုၼ်ၽႄပၼ်ပီႈၼွင်ႉတႆးႁဝ်းၶႃႈ။ တၢင်းမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႉၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်း တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မႃးပုၵ်ႉၸေႃႇၼႂ်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်း တၢင်းႁိူင်း ပိူင်သႂ်ၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ႇၽၢတ်ႇ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈလႆႈထွင်ႇပိူင်းပၼ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်ႈတဵၼ်းတႆႈ မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဝႆႉၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ ၸိုဝ်ႈယုၵ်ႉၼၼ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၶပ်ႉၶူဝ်းၵုၼ်ႇမႂ်ႇ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈဢေႃႈ။ တႃႇၽုၵ်ႈတႃႇသွမ်း ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇ မိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႇမၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ လႆႈတေႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ မိူဝ်ႈၽုၵ်ႈ တေပဵၼ်ပုၼ်ႈၽွၼ်းလီမိူဝ်းၼႃႈ တေပဵၼ်မင်ႇၵလႃႇ တႃႇမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ ဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ်ပၢၵ်ႇတူပ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းတေႃႇ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈၶႃႈ တေဢဝ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼႆႇ ပဵၼ်ဢၼ်ၶႅမ်ႉလီတွၼ်းၼႃႈၼေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႇထိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးသေလႄႈ လႆႈၸၢမ်းၸေးၸိမ်တၢင်းယူႇလီမၢၵ်ႈမီးၼၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁႂ်ႈထိုင်လႆႈႁူပ်ႉထူပ်းထိုၵ်ႇၺႃး သၼ်တြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။